မႂ်ႇသုင်ၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 27 ၼႂ်းဝၼ်းထီႉ 27 11 လိူၼ် ပီ 2025 ၼႆႉၶႃႈၼေႃႈ။ ပီၵဝ်ႇၵေႃႈ တေပူၼ်ႉၵႂႃႇယဝ်ႉ ပီမႂ်ႇၵေႃႈ ၶဝ်ႈမႃးယဝ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ ႁဝ်းတေၵဵပ်းဢဝ် ႁူဝ်ၶေႃႈၶၢဝ်ႇ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢၼ်လၢတ်ႈလႄႈ ၸွင်ႇႁဵတ်းၸွမ်းႁႃႉ ၼႆၼၼ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းလႆႈႁၼ်ၽၢႆႇ ၽၢႆႇၶၢဝ်ႇ SSPP ၶဝ်တႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းမႃးထွမ်ႇၵႂႃႇၸွမ်းၵၼ်ၶႃႈၼေႃႈ။ မႃးထွမ်ႇၸွမ်းၵၼ်ဝႆႉ ဝႃႈပဵၼ်ၸိူင်ႉႁိုဝ်လႄႈ SSPP ၶဝ်တႅမ်ႈတၢင်ႇပိုၼ်ၽၢဝ်ႇလူင်းၵႂႃႇယဝ်ႉ ၸွင်ႇႁဵတ်းၸွမ်းလႆႈတႄႉႁႃႉၼႆ ဢၼ်ၼႆႉႁဝ်းၶႃႈၶိုၼ်းမႃး တေၶိုၼ်းမႃးၶုၵ်းၶူၼ်ႉၶိုၼ်း ဢၼ်တီႈလိၵ်ႈပိုၼ်ၶၢဝ်ႇ SSPP လႆႈတႅမ်ႈတၢင်ႇလူင်း မိူဝ်ႈၼႂ်းဝၼ်းထီႉ 10 ဢၼ်တႃႇတေၽဵဝ်ႈမူၺ်ႉၸုမ်းၵျႃႉၽႅၼ်ႉၼၼ်ႉၼႆ ၸွင်ႇ SSPP ႁဝ်းၶႃႈမေႃလႅၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေမႃးၵဵပ်းတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ လွင်ႈၼႆႉပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ SSPP Info ၶဝ်တႅမ်ႈတၢင်ႇဝႆႉ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး လုမ်းၵေႃႇမသျိၼ်ႇ ထိင်းသိမ်းလၵ်းမၢႆ လႄႈ လူဝ်ႇ လၵ်းမၢႆလႄႈ ထတ်းသၢင်ၼႃႈၵၢၼ် မၢႆလိၵ်ႈ 1217 မၢႆလိၵ်ႈ 1217 လမ 09 ၵတ 3 မၢႆဝၼ်း ပီလိူၼ် လိူၼ်ၼူဝ်ႇဝႅမ်ႇပႃႇ 26 ဝၼ်း ပီ 2025 ထိုင် ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ တေလႆႈဢိုတ်းသိမ်း လွင်ႈ KTV လွင်ႈ KTV ႁွင်ႈ KTV ၼႆႉ လႆႈထတ်းႁၼ်ပဵၼ်တီႈ ႁူၺ်းပၢႆးႁဵတ်းသၢင်ႈ ႁႂ်ႈၼႂ်းၵူၼ်းမိူင်းၵူၼ်းတင်းၼမ် မုင်ႈ မဝ်းၵႄႈၵၢင် မဝ်းၵႄႈၵၢင် တၢင်းပျေႃႇ လူၼ်ႉလိူဝ်သေ မေႃမီးၵိုၵ်းၵပ်းၵၼ်မႃး တင်းယၢမ်ႈလူႉလၢႆလွင်ႈလၢႆဢၼ်သေမဝ်ႇၵႃး ၼႂ်းၸိူဝ်းဢၼ်ပျေႃႇလူၼ်ႉပူၼ်ႉလိူဝ်ၵမ်ႈၽွင်ႈ မေႃၸႂ်ႉတိုဝ်းယႃႈမဝ်းၵမ် ထိုင်တီႈလႆႈသဵင်ႈသၢႆၸႂ်ၵႂႃႇ ၵေႃႈမီးမႃးပဵၼ်တီႈ ပဵၼ်တီႈယဝ်ႉလႄႈ မၼ်းတိုၼ်းဢမ်ႇမီးၽွၼ်းလီ တႃႇၵူၼ်းမိူင်း ၵူၼ်းတင်းၼမ် ၼႂ်းၼႃႈတီႈဢုပ်ႉပိူင်ႇႁဝ်းလႃးလႃး လႆႈႁၼ်မႃးၼင်ႇၼႆယဝ်ႉ။ ၵွပ်ႈၼႆလႄႈ တေဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ။ ၼိုင်ႈ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၵုမ်းၵမ် ယိုၼ်ႈထိုင်လႆႈတင်းသဵင်ႈၼႆႉ တေလႆႈႁၢမ်ႈႁႄႉ ဢိုတ်းသိမ်းႁူင်း KTV တေဢမ်ႇလႆႈပိုတ်ႇၽုၺ်ႇႁူင်း KTV လႃးလႃးယူႇယဝ်ႉ။ ႁူင်း KTV လႃးလႃးယူႇယဝ်ႉ။ သွင် ဝၼ်းထီႉ 1 12 လိူၼ် ပီ 2025 ဢၼ်ၼႆႉ မႃးမၵ်းဝၼ်းဝၼ်းထႅင်ႈၶႃႈၼႃႈ။ ဢၼ်ၼႆႉၶႃႈ မႃးမၵ်းဝၼ်းဝၼ်းထႅင်ႈၶႃႈၼႃႈ။ ဝၼ်းထီႉ 1 12 လိူၼ် ပီ 2025 ၼႆႉ ဝႆႉပဵၼ်ဝၼ်းလိုၼ်းသုတ်းၼႆၶႃႈၼေႃႈ။ ဝႆႉပဵၼ်ဝၼ်းလိုၼ်းသုတ်းၶႃႈ။ ဝၼ်းထီႉ 26 တေႃႇထိုင်ဝၼ်းထီႉ 1 11 လိူၼ် ပီ 2025 တေႃႇထိုင်ဝၼ်းထီႉ 1 12 လိူၼ် ပီ 2025 ၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်း။ ႁူင်း KTV ဢၼ်မီးၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၵုမ်းၵမ် ယိုၼ်ႈထိုင်လႆႈတင်းသဵင်ႈၼႆႉ တေလႆႈဢိုတ်းသိမ်း တေလႆႈဢိုတ်းသိမ်း ယႃႉပၢင် တေဢမ်ႇလႆႈ သိုပ်ႇပိုတ်ႇၽုၺ်ႇလႃးလႃးယူႇယဝ်ႉ။ ဝၢႆးလင်ဝၼ်းထီႉ 1 12 လိူၼ် ပီ 2025 သေ တိုၵ်ႉလႆႈႁၼ် တိုၵ်ႉလႆႈထတ်းႁၼ် ယင်းတိုၵ်ႉသိုပ်ႇ ပိုတ်ႇၽုၺ်ႇ ပိုတ်ႇၽုၺ်ႇႁွင်ႈ KTV ယူႇၸိုင် တေလႆႈၶၢမ်ႇတၢင်းဢဝ် လွင်ႈၵၢၼ်ႁုပ်ႈသိမ်းပႅတ်ႈႁူင်း KTV ႁူင်း KTV ႁႂ်ႈပဵၼ်ၵူၼ်းတင်းၼမ် ပိူင်သေမဝ်ႇၵႃး ၸဝ်ႈၶွင်ႁူင်း KTV ၵေႃႈ တေလႆႈၶၢမ်ႇတၢင်းတီႉၺွပ်းဢဝ်လွင်ႈ ၵၢၼ်တၢင်ႇလုမ်းတြႃး ပၼ်တၢမ်ႇငိုၼ်းတင်းတၢမ်ႇၶွၵ်ႈလႄႈ တၢမ်ႇၵၢၼ်ၵျၢမ်းၵႂႃႇယူႇယဝ်ႉ။ သၢမ် ႁပ်ႉႁၼ်ၶေႃႈပိူင်ပိုၼ်ၽၢဝ်ႇၼႆႉယဝ်ႉ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးတင်းသဵင်ႈ တေလႆႈဢွၼ်ၵၼ်တူင်ႉတိုၼ်ႇ တေလႆႈဢွၼ်ၵၼ်တူင်ႉတိုၼ်ႇ ယွၼ်းၼွမ်းၶႃႈၼေႃႈ ၶဝ်ႈပႃးၵုမ်းၵမ်ထတ်း ၸတ်းထတ်းၵႂႃႇ ၸတ်းထတ်းၵႂႃႇ လွင်ႈၵၢၼ်ႁၢမ်ႈႁႄႉဢိုတ်းသိမ်း ႁွင်ႈ KTV ၼႂ်းၼႃႈတီႈဢၼ်ၵဵဝ်ႇၶွင်ႈၽႂ်မၼ်းသေ ဝၢႆးလင်ဝၼ်းထီႉ 1 12 လိူၼ် ပီ 2025 ယဝ်ႉၵေႃႈ သင်ဝႃႈယင်းတိုၵ်ႉမီးၽူႈၵေႃႉဢၼ်ပူၼ်ႉပႅၼ် ပိုတ်ႇၽုၺ်ႇ ႁွင်ႈ KTV ယူႇၸိုင် ၼင်ႇႁိုဝ်တေၸၢင်ႈတႅပ်းတတ်းပၼ်တၢမ်ႇသိမ်းပႅတ်ႈႁူင်း KTV တင်းတၢမ်ႇၶွၵ်ႈ လႄႈ ၵၢၼ်ၵျၢမ်းၵႂႃႇလႆႈၼၼ်ႉ တေလႆႈတီႉၺွပ်းဢဝ်လွင်ႈၵၢၼ်တၢင်ႇဢၢပ်ႈထိုင် လုမ်းတြႃးငဝ်ႈငုၼ်းၵႂႃႇယူႇယဝ်ႉ။ ၶေႃႈပူင်ပိုၼ်ၽၢဝ်ႇ ၸွမ်သိုၵ်းလူင်ၶိူဝ်းတႆး ၽူႈဢွၼ်ႁူဝ် ၵေႃႇမသျိၼ်ႇထိင်းသိမ်းလၵ်းမၢႆ ထတ်းသၢင်ၼႃႈၵၢၼ် ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ၽိုၼ်မိူၼ်ၼိုင်ႈ ပိုၼ်ၽၢဝ်ႇ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ်ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး သွင် ႁွင်ႈလုမ်း။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းတေမႃးယုၵ်ႉၼႄပုင်တႅၵ်ႈမၼ်းၶႃႈၼေႃႈ။ ယုၵ်ႉၼႄပုင်တႅၵ်ႈမၼ်း မိူၼ်ၸိူင်ႉၼင်ႇ ၶေႃႈပူင်ပိုၼ်ၽၢဝ်ႇဢၼ်ၼႆႉ တေဢဝ် 27 28 29 30၊ 27 28 29 30 ဝၼ်းထီႉ 1 ၼႂ်းၶၢဝ်းတၢင်း 6 ဝၼ်းၼႆႉ တေလႆႈပိၵ်ႉဢိုတ်း သိမ်းပႅတ်ႈႁွင်ႈႁူင်း KTV တင်းမူတ်းတင်းသဵင်ႈ။ လွင်ႈဢၼ်ဝႃႈၵႂႃႇထူပ်းလွင်ႈႁၼ်ယႃႈမဝ်းၵမ်ၵူႈလွင်ႈလွင်ႈၼၼ်ႉၼႆႉ ယႃႈမဝ်းၵမ်ၵူႈလွင်ႈလွင်ႈၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ဢမ်ႇလႆႈၵႂၢတ်ႇလၢင်ႉပႅတ်ႈ ၽဵဝ်ႈမူၺ်ႉပႅတ်ႈ ႁူင်းတူမ်ႈယႃႈ ႁူင်းႁုင်ယႃႈ ၵူၺ်းၵႃႈသမ်ႉၵႂႃႇၺွပ်းဢဝ်ၵူၼ်းသူႇသမ်းၵိၼ်ၼၼ်ႉသေ ပၼ်တၢမ်ႇတၢင်းၽိတ်းႁၢဝ်ႈႁႅင်းၼၼ်ႉ မၼ်းပဵၼ်ၽိတ်းပၵ်းပိူင်ဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသူႇသမ်းၵိၼ်ယႃႈၼႆႉ မၼ်းပဵၼ်ၽူႈတိတ်းၸပ်းၽိၼ်ႇမၼ်းၵူၺ်း ဢမ်ႇၸႂ်ႈၵူၼ်းၵေႃႉႁဵတ်းဢွၵ်ႇလႄႈၶၢႆ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်လုမ်းၵမ်ႇၽႃႇၼႆႉ ၵူၼ်းဢၼ်တိတ်းၸပ်းလႄႈ ပဵၼ်ႁိၼ်ႇမၼ်းၼၼ်ႉၵူၺ်း ပိူၼ်ႈတေမီးလွင်ႈဢၼ် ဢဝ်ၵႂႃႇၽႅတ်ႈပၼ်ၼႄ ဢမ်ႇၼၼ် ၵႂႃႇမူၼ်ႉမႄးပၼ်ၶိုၼ်းတူဝ်ၸႂ်ၼႄ ၼႆၼႃႇ ဢၼ်ၼႆႉၶႃႈ။ ၵူၺ်းၵႃႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ သမ်ႉႁဵတ်းၸိူင်ႉၼၼ် ၵူၼ်းၵိၼ်တၢမ်ႇတၢႆ ၵူၼ်းၶၢႆတၢမ်ႇၶွၵ်ႈ ပေႃးပဵၼ်လုၵ်ႈၵူၼ်းလူင်သမ်ႉ တၢမ်ႇဢၼ်လွတ်ႈၼၼ်ႉ ႁူဝ်ပၢၵ်ႇတဵမ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၽၢၼ်ၼႆႉ လူဝ်ႇလႆႈတၢႆတိၵ်းတိၵ်းၶႃႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇ။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းလႄႈ ၸင်းသူႁေ ပႂ်ႉမႃးထတ်းသၢင်ၼိူဝ်မုၵ်ႉၸုမ်းသူဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ထူပ်းတၢင်းယၢပ်ႇၽိုတ်ႇယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈ သူၸဝ်ႈၸွႆႈထႅမ် ဢမ်ႇၸႂ်ႈဝႃႈ သူၸဝ်ႈၸွႆႈထႅမ်ၶဝ်ၶႃႈၼႃႈ။ ပဵၼ်ၵၢၼ်ဢၼ်တီႈသူၸဝ်ႈ ဢမ်ႇလႆႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း၊ ၵူၺ်းၵႃႈ ၸွႆႈထႅမ် ၸုမ်းၵႃႉယႃႈ ၸုမ်းႁဵတ်းဢွၵ်ႇယႃႈ ၸုမ်းၵႃႉၶၢႆၵူၼ်း ၸိူဝ်းၼႆႉၵူၺ်း။ ပေႃးၶႃႈႁဝ်းလၢတ်ႈဝႃႈၸိူင်ႉၼႆ သိုဝ်ႈသိုဝ်ႈၵေႃႈ သူၸဝ်ႈၵေႃႈ သမ်ႉတေၽိတ်းၸႂ်ဝႃႈ ႁဵတ်းသင်မႂ်းပေႉမႃးၸင်းၼိူဝ်မုၵ်ႉၸုမ်းႁဝ်းလႃႇဢေႈၼႆ။ ၵဝ်ၶႃႈဢမ်ႇလႆႈၸင်းၼိူဝ်မုၵ်ႉၸုမ်းသူၶႃႈ။ ၵဝ်ၶႃႈၸင်းၽူႈဢွၼ်ႁူဝ်ငိူဝ်ႈလႄႈ ၶေႃႈပူင်ပိုၼ်ၽၢဝ်ႇၼႆႉ မၼ်းလူဝ်ႇလႆႈမီးၼမ်ႉၼၵ်း ၼမ်ၵႂႃႇၼႆထႅင်ႈၶႃႈ။ ၼမ်ႉၼၵ်းၶေႃႈပူင်ပိုၼ်ၽၢဝ်ႇၼႆႉ ဢမ်ႇၸႂ်ႈဝႃႈ ၼမ်ႉၼၵ်း ႁဝ်းလၢတ်ႈပူၼ်ႉသူပ်းၵႂႃႇယဝ်ႉ သမ်ႉဢမ်ႇႁဵတ်းၸွမ်းလႆႈသေလွင်ႈၼႆ ၶေႃႈယုမ်ႇယမ်ၼိူဝ်ၵူၼ်းမိူင်းၼၼ်ႉ သမ်ႉတေမီးတီႈလႂ်ၶႃႈ။ ၵူၼ်းမိူင်းတေၸွႆႈထႅမ် ၵမ်ႉထႅမ်သူၼၼ်ႉ တေယူႇတီႈလႂ်ၶႃႈ။ ဢၼ်ၼႆႉၶႃႈ ၵၢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈပဵၼ်ၵူၼ်းဢၼ်မေႃသႄႉလၢႆလၢႆ။ လွင်ႈတႄႉဢမ်ႇမီးၼၼ်ႉ မၼ်းပဵၼ်ၵႂၢမ်းလႆႈၶႃႈၼႃႈ။ ပေႃးဝႃႈမၼ်းပဵၼ်လွင်ႈတႄႉၸႃႉၵႂႃႇၸိူဝ်းၼႆႉယဝ်ႉ သူၸဝ်ႈသမ်ႉဢမ်ႇၶိုၼ်းမေႃထတ်းသၢင် ဢမ်ႇမေႃႁဵတ်းၸွမ်းၼင်ႇပိူင်ပဵၼ်။ ပေႃးၼႆၸိုင် ၶဵၼ်ဢၼ်ႁဝ်းၼၼ်ႉ ၶဵၼ်ဢၼ်ႁဝ်းလူဝ်ႇလႆႈမီးၼၼ်ႉၼႆႉ ဢမ်ႇၸႂ်ႈၵူၼ်းမိူင်းၶႃႈ။ ၶဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ သမ်ႉပဵၼ်တပ်ႉၸုမ်း RCSS လႄႈ ပဵၼ်ၵူၼ်းမိူင်း။ ပေႃးႁဝ်းမႃးတူၺ်း ၽူႈမိူၵ်ႈလိူင်ႇဢၼ်ၶတ်းၶႂၢင်လႄႈ ႁဵတ်းမိူၵ်ႈတေႃႇၵူၼ်းမိူင်းႁဝ်းမႃး ပီယၢဝ်းၶၢဝ်းႁိုင်ၼၼ်ႉ ပဵၼ်မၢၼ်ႈ သူၸဝ်ႈမၵ်းမၼ်ႈႁႂ်ႈပွၵ်ႈ ဝႃႈၶဝ်ၸိူဝ်းၼႆႉပဵၼ်ၽူႈၶဵၼ်။ ၵူၺ်းၵႃႈ ဢၼ်သူမၵ်းမၼ်ႈဝႃႈပဵၼ်ၽူႈၶဵၼ် မိူၵ်ႈ ၺွပ်းသိုၵ်း ႁိုဝ်ဢမ်ႇၼၼ် ဢဝ်ၵူၼ်းသိုၵ်း ၵဵပ်းသိုၵ်းမႂ်ႇၵႂႃႇႁေ ၵႂႃႇၶိုၼ်ႈတႅင်ႇတၢၼ်း ပၼ်ၶေႃႈပူင် ၵႂၢမ်းသင်ႇ လႄႈ တၢင်းႁူႉတၢင်းႁၼ် လုၵ်ႈၼွင်ႉတပႄးတႄႉဝႃႈ ၵူႈၸုမ်းၸုမ်းၼႆႉ တိုၼ်းဢမ်ႇပဵၼ်ၽူႈၶဵၼ်ႁဝ်းလႆႈသေၸုမ်း။ ဢၼ်ပဵၼ်ၽူႈၶဵၼ်ႁဝ်းၼၼ်ႉ မီးမၢၼ်ႈၸုမ်းလဵဝ်ၵူၺ်းဢေႃႈ ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၸွင်ႇသူၸဝ်ႈႁဵတ်းလႆႈၸွမ်းသေၶေႃႈၶႃႈႁႃႉ။ ဢမ်ႇၶႃႈ။ လွင်ႈႁွင်ႈၵၢၼ် KTV ၼႆႉ ၼႂ်းၶၢဝ်းတၢင်း 6 ဝၼ်းၼႆႉ တေပိၵ်ႉဢိုတ်းလႆႈတႄႉယူႇၶႃႈႁႃႉ။ ၵဝ်ၶႃႈယုမ်ႇယမ်လႆႈ ႁူဝ်ပၢၵ်ႇတဵမ် ဢၼ်လႆႈပိုတ်ႇႁွင်ႈ KTV ႁိုဝ် လၢၼ်ႉ KTV ၼႆႉၶႃႈၼႃႇ၊ သႅင်ႇ KTV သႅင်ႇႁွင်ႉၵႂၢမ်းလႄႈ ပႃး တီႈမူၼ်ႈသိူဝ်း ၵၢင်ၶမ်ႈၵၢင်ၶိုၼ်းၼၼ်ႉ ၵမ်ႈၼမ်တေပဵၼ်ၵူၼ်းလူင်ၽူႈဢွၼ်ႁူဝ် လႄႈ လုၵ်ႈလၢင်းၼၢင်းမေး ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၵူၼ်းဢွၼ်ႁူဝ် ထူဝ်းၼႃႈႁဵတ်းတင်းပိုၵ်းၶႃႈ။ ဢမ်ႇၸႂ်ႈဝႃႈ တပ်ႉသိုၵ်းဢမ်ႇႁူႉၸွမ်းၼႆ ဢမ်ႇၸႂ်ႈၶႃႈ။ ပဵၼ်ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းတပ်ႉသိုၵ်းလႄႈ ၵူၼ်းဢွၼ်ႇၸၼ်ႉပႃႈတႂ်ႈ တေဢမ်ႇႁတ်းၵႂႃႇၵဵဝ်ႇၶွင်ႈ တေဢမ်ႇႁတ်းၵႂႃႇသင်ႇပိၵ်ႉလႆႈၶႃႈ ၸိူဝ်းၼႆႉ။ ၶႃႈၸၢႆးဝၼ်း ယုမ်ႇယမ်လႆႈ ႁူဝ်ပၢၵ်ႇတဵမ် တိုၼ်းပဵၼ်ၸိူင်ႉၼႆ။ တိုၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပေႃးဝႃႈ ႁဝ်းၶႂ်ႈပိူၼ်ႈယုမ်ႇယမ်ႁဝ်းၼႆ ၶေႃႈပူင်ပိုၼ်ၽၢဝ်ႇၼႆႉ မၼ်းလူဝ်ႇလႆႈမီးၼမ်ႉၼၵ်းၶႃႈ။ ၼမ်ႉၼၵ်းဢၼ်ပိူၼ်ႈဝႃႈ ၸေႈသႃဢွၼ်ႇဝၢင်းၼိုင်ႈၼႆႉ ႁႂ်ႈမၼ်းမီးၼမ်ႉၼၵ်းတၢၼ်ႇမၢၵ်ႇ လုၵ်ႈၸွႆႉၼၼ်ႉၼႆ ၸွင်ႇၸဝ်ႈၶဝ်ယၢမ်ႈႁူႉယၢမ်ႈႁၼ်ၶႃႈ မဵဝ်းၼႆႉ။ ၸေႈသႃဢွၼ်ႇၵူၺ်း ႁႂ်ႈၼမ်ႉၼၵ်းမၼ်းမီးၼမ်သေမၢၵ်ႇလုၵ်ႈၸွႆႉၼၼ်ႉ ၸွင်ႇၸဝ်ႈၶဝ်ပႃးႁူႉၶႃႈ လွင်ႈလၢႆးၸႂ်ႉမၼ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈဢမ်ႇႁူႉလွၵ်းလၢႆးၸႂ်ႉၶႃႈ။ ၸေႈဢွၼ်ႇဝၢင်းလဵဝ် ဢၼ်သူတႅမ်ႈၼၼ်ႉၼႆႉ ပေႃးမၼ်းယမ်းၼမ်ႉႁေ ၶၢတ်ႇၵႂႃႇၵေႃႈ ႁၢႆၵႂႃႇၸွမ်းၼၼ်ႉဢေႃႈၶႃႈ။ ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢမ်ႇမီးၼမ်ႉၼၵ်းသင် ဢမ်ႇမီးၵႃႈၶၼ်သင်ၶႃႈ ၼႃႈ၊ ဢမ်ႇမီးၵႃႈၶၼ်သင်။ ၵွပ်ႈပိူဝ်ႈၼၼ်လႄႈ ဢၼ်သူပူင်ပိုၼ်ၽၢဝ်ႇမႃးၸိူဝ်းၼႆႉ ဢၼ်ၼႂ်းၼႃႈတီႈ ဢၼ်ပိုတ်ႇႁွင်ႈၵၢၼ် KTV ႁိုဝ်သင်သိင်ၸႃႉၵႂႃႇၸိူဝ်းၼႆႉ ပဵၼ်ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇတင်းပိုၵ်း။ မိူၼ်ၸိူင်ႉၼင်ႇ ၸႄႈဝဵင်းတၢင်ႉယၢၼ်း မိူင်းသူႈ ၵေးသီး ၶူဝ်လမ် ၸႃႉၵႂႃႇၸိူဝ်းၼႆႉ ပဵၼ်တပ်ႉၸုမ်းလႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉ မၼ်းမီးၵူႈမဵဝ်းယဝ်ႉၶႃႈ။ လွင်ႈဢၼ်ၽိတ်းပၵ်းပိူင်မၢႆမီႈလုမ်ႈၵမ်ႇၽႃႇၼၼ်ႉ လွင်ႈၶၢႆၵူၼ်းဝႃႈ လွင်ႈပိုတ်ႇႁၢင်ႈ သႅင်ႇမႄႈမွၵ်ႇယႃႈဝႃႈ လွင်ႈႁွင်ႉၵႂၢမ်းႁေ ၵိၼ်လွင်ႈမိုၼ်းမဝ်းၸႃႉၵႂႃႇၸိူဝ်းၼႆႉ ပဵၼ်ၼႂ်းၼႃႈတီႈသူၸဝ်ႈၵုမ်းၵမ်တင်းမူတ်းတင်းသဵင်ႈၶႃႈ။ ၵူၺ်းၵႃႈ ၶေႃႈပူင်ပိုၼ်ၽၢဝ်ႇဢၼ်ၼႆႉ တိုၵ်ႉလိူမ်ႈတူၼ်ႈဝၼ်းထီႉ 26 ၵူၺ်းၵႃႈ ၼပ်ႉၼိုင်ႈမႂ်ႇ ၼႂ်းဝၼ်းထီႉ 27 တေႃႇထိုင်ဝၼ်းထီႉ 1 12 လိူၼ် ပီ 2025 သူၸဝ်ႈလၢတ်ႈဝႃႈ တေဢမ်ႇပၼ်ႁႂ်ႈမၼ်းပူၼ်ႉ။ ၵူၺ်းၵႃႈ ၵမ်းၵဝ်ၶႃႈတေၶိုၼ်းမႃးထတ်းၼႄၶိုၼ်း လွင်ႈဢၼ်သူၸဝ်ႈ ႁဵတ်းလိၵ်ႈပူင်ပိုၼ်ၽၢဝ်ႇ ဢၼ်ပူၼ်ႉမႃးဝႃႈ ၸုမ်းလႂ်တေဢမ်ႇလႆႈဢဝ်ႁူမ်ႇလူမ်ႈလႄႈ တေဢမ်ႇလႆႈဢဝ်ဢႃႇယေးၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉ ၵမ်းၶႃႈႁဝ်းတေမႃးၽတ်းႁေႃးလႄႈ ၶိုၼ်းသပ်းလႅင်းၼႄထႅင်ႈပွတ်းဢွၼ်ႇတွၼ်ႈၼိုင်ႈၶႃႈၼႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းဢဝ်တီႈၵူၼ်းတၢင်ႇၵေႃႉမႃး၊ ဢၼ်ၼႆႉ ၵဝ်ၶႃႈဢဝ်မႃးတီႈၼႂ်း ၶျွင်ႈၶၢဝ်ႇ SSPP Info ပဵၼ်ၶၢဝ်ႇတပ်ႉသိုၵ်း ပဵၼ်ၶၢဝ်ႇဢၼ်တပ်ႉသိုၵ်းၶဝ် ပဵၼ်ၸုမ်းၶဝ် တပ်ႉသိုၵ်းၶဝ်ၼၼ်ႉၶႃႈၼႃႈ။ ဢၼ်ၼႆႉ ၶႃႈတေမႃးၽတ်းႁေႃးလႄႈ ၵမ်းၵဝ်ၶႃႈတေမႃးသပ်းလႅင်းၼႄၵႂႃႇၸွမ်းတၢင်းလင်ထႅင်ႈဢိတ်းၼိုင်ႈ။ ဢၼ်ၼႆႉၵေႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၼႆႉ ၶႃႈယၢမ်ႈဢွၵ်ႇၵႂႃႇယဝ်ႉပွၵ်ႈၼိုင်ႈၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶႃႈၶိုၼ်းမႃးထတ်း လႄႈ သွင် SSPP ၶဝ်ႁဵတ်းလႆႈၼႆၼၼ်ႉ ၵမ်းၶႃႈတေမႃးတွပ်ႇပၼ်ၵမ်းလင်မၼ်း။ ဢၼ်ၼႆႉ ၶႃႈတေမႃးၽတ်းႁေႃးၼႄ လိၵ်ႈပိုၼ်ၽၢဝ်ႇမၼ်းၵႂႃႇဢွၼ်တၢင်းၵွၼ်ႇၶႃႈ။ ပႃႇတီႇမႂ်ႇသုင်ၸိုင်ႈတႆး ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ၸုမ်းၵေႃႇမသျိၼ်ႇထိင်းသိမ်းလၵ်းမၢႆ လႄႈ ထတ်းသၢင်ၼႃႈၵၢၼ် မၢႆလိၵ်ႈ 1217 လမ 07 ၵတ 3 မၢႆဝၼ်းပီလိူၼ် ဝၼ်းထီႉ 3 ဝၼ်းထီႉ 3 11 လိူၼ် ပီ 2025 ၼႃႈ ထိုင် ၽူႈၶွၼ်ႈတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ တေဢမ်ႇလႆႈမီးၵျႃႉၽႅၼ်ႉ တေဢမ်ႇလႆႈမီးၵျႃႉၽႅၼ်ႉ ၼႂ်းၼႃႈတီႈ ၵဵဝ်ႇလူၺ်ႈလွင်ႈၵျႃႉၽႅၼ်ႉၼႆႉ တီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ယၢမ်ႈဢွၵ်ႇၶေႃႈပူင်ပိုၼ်ၽၢဝ်ႇ ႁၢမ်ႈႁႄႉပိၵ်ႉဢိုတ်းမႃး လၢႆပွၵ်ႈလၢႆၵမ်းယဝ်ႉ ယင်းတိုၵ်ႉလႆႈၵူတ်ႇထတ်း ၸွပ်ႇႁၼ် ၽူႈၵေႃႉဢၼ်ၵဵဝ်ႇၶွင်ႈ ဢဝ်သူင်ႇမူၵ်းၶႄႇၵျႃႉၽႅၼ်ႉသေ လပ်ႉလပ်ႉႁဵတ်းသၢင်ႈၼႃႈၵၢၼ်မႃး မီးပဵၼ်တီႈပဵၼ်တၢင်းယူႇလႄႈ ၸင်ႇလႆႈထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇဢၼ်ၼႆႉမႃးထႅင်ႈယူႇယဝ်ႉ။ ဢေႃႈၶႃႈ ဝၼ်းထီႉ 3 11 လိူၼ် မိူဝ်ႈၼႆႉ ဝၼ်းထီႉ 26 ဢူၺ်း 27 11 လိူၼ် ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ ယူႇတီႈဝၢၼ်ႈႁႆး။ ၵူၺ်းၵႃႈ ႁဵတ်းသင်လႄႈ ၸုမ်းၵျႃႉၽႅၼ်ႉ ယူႇၸွမ်းၶႅပ်ႇဝဵင်းဝၢၼ်ႈႁႆး ပေႃးတဵမ်ၵႂႃႇသဵင်ႈ။ ဝႃႈလႃႈၵေႃႈ ဢၼ်ပဵၼ် ႁူဝ်ပဝ်ႈလူင်ၼႃႇယၵ ၵေႃႇမသျိၼ်ႇထိင်းသိမ်းႁဝ်းၶႃႈၼၼ်ႉ ဢမ်ႇလႆႈယူႇတီႈဝၢၼ်ႈႁႆးႁေ တေဢမ်ႇႁူႉႁၼ်ၸွမ်းလွင်ႈၸုမ်းၵျႃႉၽႅၼ်ႉ ယူႇၼႂ်းၼႃႈတီႈၼၼ်ႉ။ ၸွင်ႇၸႂ်ႈၶႃႈ။ ဢၼ်ၼႆႉ သူၸဝ်ႈဢမ်ႇႁဵတ်းလႆႈ။ ၶႃႈႁဝ်းတွပ်ႇပၼ်လႆႈႁူဝ်ပၢၵ်ႇတဵမ် သူၸဝ်ႈဢမ်ႇႁဵတ်းလႆႈၶႃႈၼႆ။ သူၸဝ်ႈဢမ်ႇႁဵတ်းလႆႈၶႃႈ။ ၵူၺ်းၵႃႈ လိၵ်ႈပူင်ပိုၼ်ၽၢဝ်ႇဢၼ်ၼႆႉ ပဵၼ်ၸဝ်ႈသိုၵ်းၵေႃႉလဵဝ်ၵၼ်ၶႃႈ။ ၵူၺ်းၵႃႈ ဢမ်ႇႁဵတ်းလႆႈ ဢမ်ႇႁႄႉႁၢမ်ႈလႆႈ။ ၵူၺ်းၵႃႈဝႃႈ ဢၼ်တီႈသူၸဝ်ႈပိုၼ်ၽၢဝ်ႇလူင်းမႃးၼႆႉ ပဵၼ်လွင်ႈလွၵ်ႇလႅၼ်ပႅတ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းႁိုဝ်။ ဢမ်ႇၼၼ် တႃႇတေၵဵပ်းသိုၵ်းမႂ်ႇလႄႈ ၼင်ႇႁိုဝ်ၵူၼ်းမိူင်းတေမီးႁႅင်းၸႂ် ၶဝ်ႈႁပ်ႉထမ်းၵၢၼ်ၼႂ်းတပ်ႉသိုၵ်းသူ ဢၼ်ဝႃႈၼၼ်ႉၵူၺ်းၶႃႈႁိုဝ်ၼႆ ဢၼ်ၼႆႉ ၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၶႃႈၼႃႈ။ သူၸဝ်ႈမၵ်းမၼ်ႈဝႆႉဝႃႈ လင်ဝၼ်းထီႉ 10 ၼႆႉ တေဢမ်ႇႁႂ်ႈမီးၸုမ်းၵျႃႉၽႅၼ်ႉ။ လင်ဝၼ်းထီႉ 10 ၼႆႉ ၸုမ်းၵျႃႉၽႅၼ်ႉ လုၵ်ႉတၢင်းမိူင်းယၢင်း ၶိုၼ်ႈမိူဝ်းၵႂႃႇထႅင်ႈၼႆႉ တဵမ်ပိၵ်ႉယဝ်ႉၶႃႈၼႃႈ၊ တဵမ်ပိၵ်ႉယဝ်ႉၶႃႈ။ ပဵၼ်သင်လႄႈ သမ်ႉဝႃႈတဵမ်ပိၵ်ႉလႃႇ။ ၵူၼ်းဢၼ်ႁႃဢဝ်တီႈယူႇလႄႈ ႁႃတီႈယူႇပၼ်ၶဝ်ၼၼ်ႉ သမ်ႉပဵၼ်ၽႂ်။ ပဵၼ်ၼႃႈတီႈၸုမ်းသိုၵ်း SSPP ႁဝ်းၶႃႈ ၵုမ်းၵမ်လၢႆလၢႆ။ ၵမ်းၼႆႉ သမ်ႉတေၼႄးသိုၵ်းၶူဝ်းလၢႆးၵေႃႈ တေဢမ်ႇပဵၼ်လႆႈၶႃႈယဝ်ႉ ၸဝ်ႈၶဝ်။ ပဵၼ်ၸိူင်ႉႁိုဝ်ၶႃႈ။ ပေႃးၶႃႈမႃးလၢတ်ႈၸိူင်ႉၼႆၼႆ ၵမ်းၼႆႉ ၶႃႈႁဝ်းသမ်ႉတေဝူၼ်ႉဝႃႈ သူၸဝ်ႈၵေႃႈ တေၸင်းၵဝ်ၶႃႈတႄႉၵဝ်ႇၼႆၶႃႈၼေႃႈ။ ၵဝ်ၶႃႈတႄႉ ၵဝ်ၶႃႈဢမ်ႇၸင်းသူၸဝ်ႈ။ ၵူၺ်းၵႃႈ ဢၼ်ၵဝ်ၶႃႈၸင်းၼႆႉ လွင်ႈလွၵ်ႇလွင်ႈလႅၼ် လွင်ႈသူပႅတ်ႉႁႂ်ႈႁဵတ်းၵၢၼ်ၵႂႃႇၸိူင်ႉၼႆၼႆႉ မၼ်းထုၵ်ႇလီပဵၼ်ၶႃႈဢေႃႈ။ ပဵၼ်တပ်ႉသိုၵ်းၼိုင်ႈလုၵ်ႈၼႆႉ ယႃႇႁႂ်ႈလႆႈလႅၼ်ၵူၼ်းမိူင်းၶႃႈၼႃႈ။ ဢေႃႈၶႃႈ တေႃႇမႃးထႅင်ႈ ၵမ်းၼႆႉ ၶႃႈတေမႃးၽတ်းႁေႃးထႅင်ႈ တေဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ။ ၼိုင်ႈ ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးတင်းသဵင်ႈၼႆႉ ၶႄႇၵျႃႇၽႅၼ်ႉသွင်ၵေႃႉ ၶႄႇၵျႃႇၽႅၼ်ႉၵေႃႉသွင်ၵေႃႉ တေႃႇပဵၼ်ၽုင်ပဵၼ်ၸုမ်းၼၼ်ႉ ၽူႈလႂ်ၽႂ်ၵေႃႈယဝ်ႉ တိုၼ်းတေဢမ်ႇလႆႈႁပ်ႉၶၢမ်ႇ သူင်ႇမူၵ်းဝႆႉ သူင်ႇမူၵ်းဝႆႉ လႃးလႃး။ ၸိူဝ်းလႆႈႁပ်ႉၶၢမ်ႇသူင်ႇမူၵ်း မီးဝႆႉၼၼ်ႉ ၼႂ်းၶၢဝ်းတၢင်း 7 ဝၼ်း ဝၼ်းထီႉ 10 11 လိူၼ် ပီ 2025 ဝႆႉပဵၼ်ဝၼ်းလိုၼ်းသုတ်း တေလႆႈဢီးဢွၵ်ႇ ႁႂ်ႈပူၼ်ႉ ႁႂ်ႈပူၼ်ႉၼႂ်းတူင်ႇၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တင်းသဵင်ႈယူႇယဝ်ႉ။ ပဵၼ်ၸိူင်ႉၶႃႈ လင်ဝၼ်းထီႉ 10 ဢၼ်ၼႆႉဝၼ်းထီႉ 27 ယဝ်ႉၶႃႈ။ ၸုမ်းၵျႃႇၽႅၼ်ႉ တိုၵ်ႉၵိၼ်ယူႇၵိၼ်ပျေႃႇ လေႃႇၵွၵ်းၵၼ်။ ၸုမ်းၶူဝ်းၶဵဝ် ဢၼ်ပဵၼ်လုၵ်ႈၼွင်ႉတပႄးၵေႃႈ တိုၵ်ႉပႂ်ႉဢဝ်ႁူမ်ႇလူမ်ႈ ဝႅၵ်ႇၵွင်ႈပႂ်ႉ ဝႅၵ်ႇၵွင်ႈၵိၼ်ၶဝ်ႈၵူၼ်းမိူင်းသေ ပႂ်ႉဢဝ်ငိုၼ်းၵႃႈၸၢင်ႈ ႁူမ်ႇလူမ်ႈၸုမ်းၵျႃႇၽႅၼ်ႉယူႇၶႃႈ။ ဢၼ်ၼႆႉၵေႃႈ ၶႃႈတေလၢတ်ႈၼႄၶႃႈၼႃႈ။ ပေႃးသူၸဝ်ႈဝႃႈၼၼ် သမ်ႉတေဝႃႈ ၵဝ်ၶႃႈၼႆႉ ပဵၼ်ၵူၼ်းဢၼ်မေႃထတ်းသၢင်ဢိူဝ်ႈ။ မႂ်းဢဝ်ၶၢဝ်ႇတီႈလႂ်မႃးၼႆ။ ၶၢဝ်ႇဢၼ်တီႈသူတႅမ်ႈတၢင်ႇၼႆႉ ပဵၼ်ၶေႃႈပိုၼ်ၽၢဝ်ႇၼႂ်းတပ်ႉသိုၵ်းၶႃႈ။ ၵူၺ်းၵႃႈ ၵူၼ်းဢၼ်သူင်ႇၶၢဝ်ႇမႃးၼၼ်ႉၵေႃႈ ပဵၼ်ၵူၼ်းၼႂ်းတပ်ႉသိုၵ်း။ ၵွပ်ႈသင်လႃႇ ၼမ်ႉၼမ်ၼမ်ႉပေႉၾႆး ၾႆးၼမ်ၾႆးပေႉၼမ်ႉ ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ႁဝ်းလူဝ်ႇလႆႈႁဵတ်းၼမ်ႉလႆတႂ်ႈၽိူင်းၵူၺ်းၶႃႈယဝ်ႉ ၸဝ်ႈၶဝ်။ ပေႃးဢမ်ႇႁဵတ်းၼမ်ႉလႆတႂ်ႈၽိူင်းၼႆ တေဢမ်ႇႁူႉၵႂၢမ်းလပ်ႉ လႄႈ ဢမ်ႇႁူႉလွင်ႈတၢင်းပၢႆးႁဵတ်းပၢႆးသၢင်ႈ ၸဝ်ႈႁဝ်းၶဝ်ၶႃႈၼႃႈ။ လင်ဝၼ်းထီႉ 10 ၼႆႉၵေႃႈ တေႃႇထိုင်ဝၼ်းၼႆႉ ဝၼ်းထီႉ 27 ၼႆႉ ၵႃႈႁိုဝ်ၶႃႈ။ မၼ်းၵေႃႈပဵၼ် 17 ဝၼ်းယဝ်ႉၶႃႈ။ 17 ဝၼ်းၼႆႉ ၸုမ်းၵျႃႇၽႅၼ်ႉ တမ်ႉပႆႇၵႂႃႇတၢင်းလႂ် တမ်ႉပႆႇတူင်ႉတီး မၼ်းၵေႃႈတိုၵ်ႉပၵ်းယူႇတီႈဢၼ်သူဢဝ်ႁူမ်ႇလူမ်ႈဝႆႉပၼ်ယူႇၼၼ်ႉၶႃႈၼႃႈ။ ဢၼ်ဝႃႈသူၸဝ်ႈပိုၼ်ၽၢဝ်ႇဝႃႈ လင်ဝၼ်းထီႉ 10 ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈၽဵဝ်ႈမူၺ်ႉတၢင်းမျႃႉဝတီႇၼၼ်ႉ ၼႂ်းဝၼ်းထီႉ 1 11 လိူၼ် ပီ 2025 ႁူႉယူႇဝႃႈ ၸုမ်းၵျႃႇၽႅၼ်ႉၸုမ်းၼႆႉ တေၶဝ်ႈမႃးထိုင်မိူင်းတႆးမိူဝ်ႈလႂ် တေၶဝ်ႈမႃးထိုင်ၼႂ်းၼႃႈတီႈ SSPP ၵုမ်းၵမ်မိူဝ်ႈလႂ်ၼႆ သူဢွၵ်ႇလိၵ်ႈပူင် ၶေႃႈပူင်ပိုၼ်ၽၢဝ်ႇဢၼ်ၼႆႉ ဢွၵ်ႇဝႆႉဢွၼ်တၢင်းသေ ၵူဝ်ပိူၼ်ႈၵၢဝ်ႇၼႄဝႃႈ သူဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ။ ဢၼ်ၼႆႉ လွၵ်းလၢႆးၽႅၼ်ၵၢၼ်သူ ပေႃးလႅၼ်ၵူၼ်းမိူင်း ၵူၺ်းၵႃႈ ၵူၼ်းဢၼ်ပႂ်ႉထတ်းသၢင်သူၸဝ်ႈၼၼ်ႉၵေႃႈ မီးထႅင်ႈတင်းၼမ်ၶႃႈ။ ဢၼ်တီႈသူမႃးႁပ်ႉဢဝ်ၸုမ်းၵျႃႇၽႅၼ်ႉ တီႈၼႂ်းၸႄႈဝဵင်းပၢင်လူင်ၼၼ်ႉ ၶိုၼ်ႈမိူဝ်းၵႂႃႇတၢင်းမိူင်းၵိုင် ၶိုၼ်ႈၵႂႃႇၼႂ်းၸႄႈဝဵင်းၵေးသီး ၵမ်ႈၽွင်ႈၶဝ်ႈၵႂႃႇၼႂ်းဝဵင်းလၢႆးၶႃႈ ယဝ်ႉဢွၵ်ႇၵႂႃႇတၢင်းၽၢႆႇဢွၵ်ႇလၢႆးၶႃႈ ၸိူဝ်းၼႆႉၵေႃႈမီး။ ပဵၼ်ၸိူင်ႉႁိုဝ် ၵႃးဢွၼ်ႇၵႃးလူင် သူၸဝ်ႈတေလႅၼ်ပိူၼ်ႈဝႃႈႁိုဝ်ၶႃႈၼၼ်ႉ။ ၵမ်းၼႆႉ ဢၼ်ၸုမ်းဢၼ်ပဵၼ်ႁူဝ်ၼႃႈလူင်ၸုမ်းၵျႃႇၽႅၼ်ႉၼႆႉ မိူဝ်းယူႇဝႆႉတီႈဝၢၼ်ႈႁႆးၶႃႈ။ မိူဝ်းမီးဝႆႉတီႈဝၢၼ်ႈႁႆးၶႃႈ မိူဝ်ႈလဵဝ်။ ဢၼ်ၶဝ်ဝႃႈ တီႈဢၼ်လီၵူဝ်ႁေပိူၼ်ႈတီႈသုတ်းၼၼ်ႉ တေပဵၼ်တီႈဢၼ်လွတ်ႈၽေးသေပိူၼ်ႈတီႈသုတ်းၼႆႉ။ ၼႂ်းဝၼ်းမိူဝ်ႈၼႆႉ SSPP ၶဝ် မိူဝ်ႈၵွၼ်ႇၼႃႈ ဢၼ်တီႈၶဝ်တေဢဝ်ၸုမ်းၵျႃႇၽႅၼ်ႉၸုမ်းၼႆႉ ၶဝ်ႈမိူဝ်းၵႂႃႇၼၼ်ႉ ၶဝ်လႆႈလၢတ်ႈဝႃႈ ဝႃႉတေမႃးသိမ်းဢဝ်ဝၢၼ်ႈႁႆးၼႆသေ ၵူၼ်းမိူင်းၸွမ်းႁိမ်းႁွမ်း သၢပ်ႇဝၢၼ်ႈႁႆးႁိုဝ် ဢမ်ႇၼႆ ၼႂ်းဝဵင်းဝၢၼ်ႈႁႆးၼၼ်ႉ လႆႈဢွၼ်ၵၼ်ငိူင်ႉဝႄႈမႃး ယူႇတီႈၵေးသီးၼႆႉ တင်းၼမ်ၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ လွင်ႈၶေႃႈပိုၼ်ၽၢဝ်ႇ ဢၼ် SSPP ၶဝ်ပဵၼ်မႃးယူႇၼႆႉ မၼ်းလီယုၵ်ႉယွင်ႈဢဝ်ၵုင်ႇမုၼ်ၶႃႈႁႃႉ၊ ဢမ်ႇၼၼ် လီဢၢမ်းၼမ်ႉၸႂ် ဢၼ်ၸၼ်ႉတႅမ်ႇၶဝ်ၶႃႈႁႃႉၼႆ ၶႃႈႁဝ်းၵေႃႈဢမ်ႇႁူႉတီႈပွင်ႇၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်းၵေႃႈတေဢမ်ႇႁေႃးပၼ်သူတေႃႇၶႃႈၼေႃႈ။ ဢၼ်လိၵ်ႈၶေႃႈပူင်ပိုၼ်ၽၢဝ်ႇဢၼ်ၼႆႉၼႆႉ မၼ်းပဵၼ်ၸဝ်ႈသိုၵ်း ၸွမ်သိုၵ်းလူင်ၶိူဝ်းတႆးမိူၼ်ၵၼ်ၶႃႈ။ ၵူၺ်းၵႃႈ ၸွမ်သိုၵ်းလူင်ၶိူဝ်းတႆးလႄႈ ၸဝ်ႈသိုၵ်းလူင်ၸၢႆးသူႉၼႆႉ တေၵႂႃႇတၢင်းလဵဝ်ၵၼ်ဢေႃႈၶႃႈ။ ပိူၼ်ႈတေႁၵ်းၼႃႈၶဝ်သႂ်ႇၽႃႈတူင်ႇၵီႇပႅတ်ႈယဝ်ႉၶႃႈ ၶဝ်ၸဝ်ႈၼႆႉၼႃႇ။ လၢတ်ႈလႆႈ ၵူၺ်းၵႃႈႁဵတ်းဢမ်ႇလႆႈ ဢမ်ႇမီးဢႃႇၼႃႇ ဢမ်ႇမီးဢႃႇၼႃႇ မိူၼ်ၸိူင်ႉၼင်ႇ ၵႂၢမ်းလၢတ်ႈၶေႃႈပူင်ပိုၼ်ၽၢဝ်ႇၼၼ်ႉ ႁမ်ႉဢဝ်ၸိုဝ်ႈတူဝ်ၸဝ်ႈၵဝ်ႇဢွၵ်ႇႁေ ဢမ်ႇလီဢၢႆၵူၼ်းတင်းၼမ်ၶႃႈႁႃႉၸဝ်ႈ။ ဢၼ်ၼႆႉၶႃႈဢေႃႈ။ ဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်သူၸဝ်ႈလႅၼ်ၵူၼ်းမိူင်းမႃးယူႇ ပီယၢဝ်းၶၢဝ်းႁိုင်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ လၢႆးႁႃၵိၼ်မၼ်းယၢပ်ႇ၊ လၢႆးတုၵ်ႉၶၼၼ်ႉ ယၢပ်ႇၽိုတ်ႇၼမ်တႄႉတႄႉ။ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းၵၢၼ်သၢင်ႈ ၵၢၼ်တႃႇတေႁၢင်ႈၶိူင်ႈပွင်ၵၢၼ် ၵူႈလၢႆးလၢႆးၼၼ်ႉၼႆႉ ပဵၼ်ဝႆႉၸိူင်ႉႁိုဝ်ၵေႃႈယဝ်ႉ ပဵၼ်ဝႆႉၸိူင်ႉႁိုဝ်ၵေႃႈယဝ်ႉ ၵူၺ်းၵႃႈ ပုၼ်ႈတႃႇဢၼ် SSPP ႁဝ်းၶႃႈ ႁဵတ်းယူႇၸိူဝ်းၼႆႉ ဢမ်ႇပႆႇမီးၽွၼ်းလီ ပုၼ်ႈတႃႇၵူၼ်းတင်းၼမ်သေလွင်ႈၶႃႈ။ ဢမ်ႇပႆႇမီးသေလွင်ႈ။ ဢမ်ႇပႆႇမီးသေလွင်ႈ။ ၵွပ်ႈၼၼ်လႄႈ ႁဝ်းၶႃႈၵူၼ်းမိူင်း တေလႆႈပိုင်ႈဢိင်ၸႂ်ယႂ်ႇသူၸဝ်ႈယူႇႁႃႉ၊ တေလႆႈထတ်းတူၺ်း တေလႆႈပွင်ႇလႅင်း တေလႆႈၶီႈၵႅင်းႁူထွမ်ႇ တေလႆႈပႂ်ႉသူလွၵ်ႇငိုတ်ႈ။ သမ်ႉဝႃႈ ႁူင်းတူမ်ႈယႃႈ ဢၼ်သူၸဝ်ႈမီးယူႇၼၼ်ႉ သူၸဝ်ႈသမ်ႉပဵၼ်ၵေႃႉပိုတ်ႇႁူင်း ၵူၺ်းၵႃႈ သမ်ႉၺွပ်းၵူၼ်းၵိၼ်၊ ၵူၼ်းၵိၼ်တၢမ်ႇတၢႆ ၵူၼ်းၶၢႆတၢမ်ႇၶွၵ်ႈ။ ပေႃးပဵၼ်ၸဝ်ႈႁူင်းၵၢၼ်သမ်ႉလွတ်ႈ။ ဢၼ်ၼႆႉ ၶႃႈႁဝ်းၵေႃႈဢမ်ႇပွင်ႇၸႂ်ၶႃႈ။ မၼ်းပွင်ႇဝႃႈၸိူင်ႉႁိုဝ်ၶႃႈၼႃႇ။ ၶႃႈႁဝ်းယုမ်ႇယမ်ဝႃႈ ၼႂ်းပီ 2026 ၼႆႉ SSPP ႁဝ်းၶႃႈ တေတူၵ်းၵိၼ်းၵႂႃႇထႅင်ႈၼႆၶႃႈ၊ တေတူၵ်းၵိၼ်းၵႂႃႇထႅင်ႈၼမ်သေၼႆ၊ တေလႆႈမိူၵ်ႈတေႃႇၵူၼ်းမိူင်းၼမ်ထႅင်ႈသေၼႆၶႃႈ။ ၼိုင်ႈ ၵွပ်ႈပိူဝ်ႈဝႃႈ ၵူၼ်းသိုၵ်းဢွၼ်ႇ ၸၼ်ႉပႃႈတႂ်ႈသူၵေႃႈ တိုၼ်းဢမ်ႇႁၼ်လီၵမ်ႉထႅမ်။ ၼိုင်ႈ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ဢၼ်လႆႈဢဝ်ၽူင်း ႁိုဝ် ဢမ်ႇၼၼ် ထူဝ်းရသပ်းမိုဝ်းထိုဝ်ၵႂႃႇတီႈႁိူၼ်းၼၼ်ႉ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP သိမ်းဢဝ်လၢႆပႅတ်ႈ၊ ဢမ်ႇပၼ်ၵပ်းသိုပ်ႇတၢင်းႁိူၼ်း လႄႈ ဢမ်ႇပၼ်ၵပ်းသိုပ်ႇ ၵူၼ်းတၢင်းၼွၵ်ႈၼႆသေ ဢမ်ႇလႆႈတူၺ်းၶၢဝ်ႇတူၺ်းငၢဝ်း လွင်ႈဢၼ်ၵူၼ်းလူင်ၽူႈဢွၼ်ႁူဝ် SSPP ၶဝ်ႁဵတ်းယူႇၸိူဝ်းၼႆႉ ပဵၼ်ၸိူင်ႉႁိုဝ်ၵေႃႈလီ ပဵၼ်ၸိူင်ႉႁိုဝ်ၵေႃႈယႃႇ ၵူၺ်းၵႃႈ တီႈဝႃႈ ၵၢၼ်ႁဝ်းၶႃႈၼၼ်ႉ ဢမ်ႇထိုင်ယိူင်းမၢႆလႆႈ ၵွပ်ႈပိူဝ်ႈသူၸဝ်ႈ ပဵၼ်ၵူၼ်းၶတ်းၶဝ် ပဵၼ်ၵူၼ်းၶတ်းၶႃႈ ၼႃႇ။ ပဵၼ်ၵူၼ်းၶတ်းၸိူင်ႉႁိုဝ်ၶႃႈလႃႇ။ ပေႃးဝႃႈပဵၼ်ၵူၼ်းၶတ်းၼႆၼၼ်ႉ မိူၼ်ၸိူင်ႉၼင်ႇ ၵၢၼ်ႁဵတ်းၵၢၼ်သၢင်ႈယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၵၢၼ်ယိူင်းမၢႆ ဢမ်ႇမီးယိူင်းဢၢၼ်း တႃႇတေႁဵတ်းႁႂ်ႈမၼ်းပဵၼ်မႃးလႆႈ ဢမ်ႇမီးလွင်ႈတၢင်းသုၵ်ႉ ၵူၺ်းၵႃႈ သမ်ႉဢဝ် ၵၢၼ်ပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ပဵၼ်ပိူင်ယႂ်ႇ လႄႈ တႃႇတေႁႄႉႁၢမ်ႈ လႄႈ တႃႇတေၽွမ်ႉႁၵ်းလင် ၽွမ်ႉႁၵ်းလင် တႆးႁဝ်းၼင်ႇၵၼ်ၼၼ်ႉ တၼ်းဝႆႉၵူႈၶိင်ႇၶႃႈ ၼႃႇ တၼ်းဝႆႉၵူႈၶိင်ႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈ ဢွၵ်ႇမႃးလၢတ်ႈယူႇၼႆႉ ဢမ်ႇၸႂ်ႈဝႃႈ ပဵၼ်ၽၢႆႇၼၼ်ႉမႃးသူင်ႇပၼ် ပဵၼ်ၽၢႆႇၼၼ်ႉမႃးသူင်ႇပၼ်။ ၵူၼ်းဢဝ်ၶၢဝ်ႇႁဝ်းၶႃႈၵေႃႈ ယူႇၼႂ်းမုၵ်ႉၸုမ်းသူၶႃႈ။ ၵူၺ်းၵႃႈ ၵူၼ်းၼႂ်းမုၵ်ႉၸုမ်းသူ တူၺ်းထိတ်းထတ်းသၢင်လႆႈၵူႈၵေႃႉယူႇႁႃႉ။ ဢမ်ႇၼၼ် သူထၢင်ႇထိူမ်ၵေႃႉလႂ်ၵေႃႈ သူတေႁႅမ်တၢႆၵေႃႉၼၼ်ႉႁႃႉၼႆ ႁႂ်ႈမၼ်းပေႃးႁူႉၶႃႈ။ ၵေႃႉဢၼ်သူင်ႇၶၢဝ်ႇပၼ်ၶႃႈႁဝ်း ၸၢႆးဝၼ်းၼႆႉၼႆႉ သင်ဝႃႈမၼ်းႁၢႆၵႂႃႇႁိုဝ် ဢမ်ႇၼႆ ၵပ်းသိုပ်ႇဢမ်ႇလႆႈ ၵဝ်ၶႃႈထၢမ်မိူဝ်းတၢင်းႁိူၼ်းလႄႈ ဢမ်ႇႁၼ်ပေႃးၼႆသေ ဢၼ်ၼႆႉဢမ်ႇၸႂ်ႈပိူၼ်ႈၶႃႈ။ ပဵၼ်ၵူၼ်းၼႂ်းမုၵ်ႉၸုမ်း SSPP ဢၼ်ပဵၼ်ၵူၼ်းလူင်ၼၼ်ႉ သင်ႇၵဵပ်းပႅတ်ႈၵမ်းသိုဝ်ႈၼႃႇ၊ သင်ႇၵဵပ်းပႅတ်ႈၵမ်းသိုဝ်ႈ ၸိူင်ႉၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆ ၸွင်ႇလီၸဵပ်းၸႂ်ၶႃႈ။ ဢၼ်ႁဝ်းမီးတပ်ႉသိုၵ်း သမ်ႉပဵၼ်တပ်ႉသိုၵ်းဢၼ်မေႃလႅၼ်၊ ႁဝ်းမီးတပ်ႉသိုၵ်း ၵူၼ်းမိူင်းတေလႆႈပိုင်ႈဢိင်သေယႂ်ႇ သမ်ႉပဵၼ်ၶဵၼ်လူင်ၵူၼ်းမိူင်း။ သူၸဝ်ႈၵႂႃႇထၢမ်ၽႂ် ၵူၼ်းမိူင်းလႂ်ၵေႃႈယဝ်ႉၶႃႈၼႃႇ။ ပေႃးဝႃႈလၢတ်ႈၶိူဝ်းသိုၵ်းၶူဝ်းၶဵဝ် SSPP ၶိုၼ်ႈမႃးၼႆ တွင်ႉၶူၼ်ႉၵူၺ်းၼႆၶႃႈဝႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇထတ်းတူၺ်းၶႃႈၼေႃႈ။ လွင်ႈတၢင်းၸိူဝ်းၼႆႉၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၸင်းသူ ဢမ်ႇၸႂ်ႈ ယႃႇၼႄဝႃႈ ၶႃႈၸင်းၶႃႈ။ ၵွပ်ႈပိူဝ်ႈဝႃႈ ဢၼ်သူႁဵတ်းၼၼ်ႉ မၼ်းဢမ်ႇမီးပုၼ်ႈပၢင်ႈၵူၼ်းတင်းၼမ်လႄႈ လွင်ႈထတ်းသၢင် လွင်ႈပိူၼ်ႈၸပ်းတႃပႂ်ႉတူၺ်း ၵၢၼ်ပဵၼ်တပ်ႉသိုၵ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ တေလႆႈဝႅၵ်ႇၵွင်ႈႁေႁႃၵိၼ်ၶႃႈၼႃႇ၊ တေလႆႈဝႅၵ်ႇၵွင်ႈႁေ ႁႄႉၵင်ႈပၼ်ၵူၼ်းမိူင်းၶဝ်။ ဢၼ်ၼႆႉၵေႃႈ ယွၼ်းမွၵ်ႇလၢတ်ႈပၼ် သူၸဝ်ႈၸိူင်ႉၼၼ်ၵူၺ်းၶႃႈၼေႃႈ။ ၵူၺ်းၵႃႈ ယႃႇၽိတ်းၸႂ်ၶႃႈႁဝ်းၸၢႆးဝၼ်းၵွၼ်ႇၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။